ႁူင်းႁဵၼ်းတႆးဝဵင်းလၢႆးၶႃႈ တႄႇပိုတ်ႇပၢင်သွၼ်ၶၢဝ်းမႆႈပွၵ်ႈၵမ်းႁႅၵ်ႈ။ တႄႇဢဝ်ႁူဝ်လိူၼ်မၢတ်ႉၶျ် ပီ 2025 ၼႆႉမႃး ၸုမ်းပွင်ၵၢၼ်လႄႈ မေႃသွၼ်ႁူင်းႁဵၼ်းတႆးဝဵင်းလၢႆးၶႃႈ ပိုတ်ႇပၢင်သွၼ်ၶၢဝ်းမႆႈပွၵ်ႈၵမ်းႁႅၵ်ႈ တီႈပွၵ်ႉ 4 ဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း မီးလုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ မႃးၶိုၼ်ႈႁဵၼ်း ႁိမ်းၸမ် 50 ၵေႃႉ။ ၸၢႆးႁၢၼ်ၼုမ်ႇၾႃႉ မေႃသွၼ် လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ပၢင်သွၼ်ႁဝ်းၼႆႉ တေပိုတ်ႇတႃႇၶၢဝ်းတၢင်း 2 လိူၼ် မီးလုၵ်ႈဢွၼ်ႇႁဵၼ်း ၼႂ်းဝဵင်းတင်းၼႂ်းဝၢၼ်ႈ မႃးၶိုၼ်ႈႁဵၼ်းဢေႃႈ။ ပၢႆးႁဵၼ်းဢၼ်ႁဝ်းၶႃႈပၵ်းၸႂ်သေ တေသွၼ်ပၼ်ၼႆႉ မီးယူႇသီႇပၢႆး ပဵၼ်ပၢႆးလိၵ်ႈဢင်းၵိတ်ႉ 4 Skills၊ ပၢႆးလိၵ်ႈတႆး၊ ပၢႆးၽိင်ႈငႄႈၽိင်ႈထုင်း တၢင်းၵႃႈပႃးၸဵမ်လၢႆးၸိူဝ်းၼႆႉလႄႈ ၵၢၼ်ႁုၼ်မုၼ်းတူဝ်ၵဝ်ႇ။ လုၵ်ႈႁဵၼ်းၶဝ်ၼႆႉ ႁဝ်းတေဢွၼ်ႁဵတ်းသူၼ်ၽုၵ်ႇသွမ်ႈ ႁုင်မိုဝ်ႉၵိၼ်ယမ်ႉၸွမ်းမေႃသွၼ် ဢွၼ်ၵၼ်ႁဵတ်းၵၢၼ်ႁူမ်ႈသၢင်ႈၸိူဝ်းၼႆႉဝႃႈၼႆ။ ဢၼ်လႆႈပိုတ်ႇပၢင်သွၼ်ၶၢဝ်းမႆႈၼႆႉ ၼင်ႇႁိုဝ်လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇၶဝ် တေပဵၼ်ၵူၼ်းပေႉတူဝ်မေႃယူႇၼႂ်းတူင်ႇဝူင်းၵူၼ်းသေ မီးၸႂ်ႁၵ်ႉၸိူဝ်ႉၶိူဝ်းတူဝ်ၵဝ်ႇပႃးဝႃႈၼႆ။ ႁဵၼ်းၶဝ်တေလႆႈတီႈႁူင်းႁဵၼ်းႁဝ်းၶႃႈၼႆႉ မၢႆၼိုင်ႈတႄႉ ၶဝ်တေပဵၼ်ၵူၼ်းပေႉတူဝ် ယွၼ်ႉဝႃႈတီႈႁူင်းႁဵၼ်းႁဝ်းၼႆႉ လိူဝ်သေလိၵ်ႈလၢႆးယဝ်ႉ ႁဝ်းသမ်ႉလႆႈပၵ်းၸႂ်ပႃးၵၢၼ်လဵပ်ႈႁဵၼ်းၼွၵ်ႈႁူင်းႁဵၼ်း။ ၵွပ်ႈၼႆ ၸင်ႇႁႂ်ႈလုၵ်ႈႁဵၼ်းၶဝ် ပဵၼ်ၵူၼ်းပေႉတူဝ်ၼႂ်းၸူဝ်ႈပၢၼ်ၶဝ်ၵူၺ်း ဢမ်ႇၵႃး သၢင်ႈႁႂ်ႈၶဝ်ႁူႉတူဝ်ပႃး လွင်ႈဝႃႈၶဝ်ပဵၼ်တႆးၼိုင်ႈၵေႃႉၼႆႉ မီးၵၢၼ်ပုၼ်ႈၽွၼ်းၸိူဝ်ႉၶိူဝ်းၸိူင်ႉႁိုဝ်မိူဝ်းၼႃႈ ႁႂ်ႈၶဝ်မေႃယူႇသၢင်ႈၸွမ်းၸုမ်း ၸွမ်းတူင်ႇဝူင်းၵူၼ်း။ ယွၼ်ႉဝႃႈ ပၢၼ်မိူဝ်ႈလဵဝ် သိုပ်ႇၵႂႃႇၶၢဝ်းတၢင်းမိူဝ်းၼႃႈၼႆႉ တေယူႇၵေႃႉလဵဝ်ၵေႃႈ မၼ်းဢမ်ႇပဵၼ်။ ၸၢႆးႁၢၼ်ၼုမ်ႇၾႃႉ မေႃသွၼ် သိုပ်ႇလၢတ်ႈၼႄထႅင်ႈၼင်ႇၼႆ။ ယၢမ်းလဵဝ်သမ်ႉ ပဵၼ်ၶၢဝ်းပိၵ်ႉဢိုတ်းႁူင်းႁဵၼ်းလူင်ပွင်ၸိုင်ႈမၢၼ်ႈယဝ်ႉလႄႈ ၼင်ႇႁိုဝ်လုၵ်ႈဢွၼ်ႇ ပေႃးတေဢမ်ႇယူႇလၢႆ တူၺ်းၾူၼ်းလဵၼ်ႈၵဵမ်းၸိူဝ်းၼႆႉ ၸင်ႇလႆႈပိုတ်ႇပၼ်ပၢင်သွၼ်ၼႆႉမႃးဝႃႈၼႆ။ ၸၢႆးလဵင်ႉႁိူင်း ၸုမ်းပွင်ၵၢၼ်ႁူင်းႁဵၼ်း လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ပၢင်သွၼ်ၼႆႉ မၼ်းတေပိူင်ႈလၢႆးသွၼ်မၼ်း။ ပၢင်သွၼ်ၶၢဝ်းမႆႈ ဢၼ်ပိူၼ်ႈပိုတ်ႇယူႇၼၼ်ႉတႄႉ ပိူၼ်ႈမႃးၶိုၼ်ႈႁဵၼ်းသေ မိူဝ်းၶိုၼ်း ဢၼ်ၼႆႉတႄႉ လႆႈမႃးယူႇၵိၼ်ၼွၼ်းတီႈႁူင်းႁဵၼ်းသေ ၵၢင်ၶမ်ႈမႃးၵေႃႈ လႆႈသွၼ်ၽိင်ႈငႄႈၽိင်ႈထုင်းပႃး ဢၼ်ႁဵၼ်းၵေႃႈ တေလႆႈႁဵၼ်းလိၵ်ႈလီလီ။ မိူဝ်ႈလဵဝ်မၼ်းပဵၼ်ႁိုဝ်ဝႆႉၼႆ လုၵ်ႈဢွၼ်ႇၼႆႉ ပေႃးယူႇတီႈႁိူၼ်းၼႆ ၶဝ်ၵုမ်ႇလဵၼ်ႈၾူၼ်းၵူၺ်း ဢမ်ႇပေႉတူဝ်သင်။ ပေႃးဝႃႈယူႇတီႈႁူင်းႁဵၼ်းၼႆ တၢင်းလဵပ်ႈႁဵၼ်းသေ ၵဵဝ်ႇၸွမ်းၵၢၼ်ၶဝ်ၼႆ ၶဝ်တေလိုမ်းၾူၼ်း လိုမ်းၵဵမ်းၵၼ်ၵႂႃႇပႃးဝႃႈၼႆ။ ယၢမ်းလဵဝ်လႆႈပိုတ်ႇဝႆႉပၢင်သွၼ်ၶၢဝ်းမႆႈၼႆႉ ယိူင်းဢၢၼ်းတႄႉ ၶႂ်ႈပိုတ်ႇသွၼ်ၶၢဝ်းယၢဝ်းယူႇ ၵူၺ်းၵႃႈ တႃႇတေပိုတ်ႇပၼ်ႁူင်းႁဵၼ်းလႆႈၼၼ်ႉ တိုၵ်ႉလူဝ်ႇသၢင်ႈႁွင်ႈႁဵၼ်း ၶပ်ႉၶိုင်ၾႆးၾႃႉ ပႃးၸဵမ်ယွင်ႇၼမ်ႉၸိူဝ်းၼႆႉထႅင်ႈတင်းၼမ်။ ၸၢႆးလဵင်ႉႁိူင်း ၸုမ်းပွင်ၵၢၼ်ႁူင်းႁဵၼ်း မိူဝ်ႈလဵဝ်ၼႆႉ တေဢၢၼ်းဢဝ်ၾႆးၾႃႉ ႁႂ်ႈထိုင်ႁူင်းႁဵၼ်းၼႆယူႇ ယဝ်ႉၵေႃႈ လူဝ်ႇသၢင်ႈထႅင်ႈႁွင်ႈႁဵၼ်းဢၼ်ၼိုင်ႈ ဢၼ်ၼႆႉၵေႃႈ တေလႆႈမုင်းလဵၵ်းသေ ၵၢင်ၽႃဝႆႉၵူၺ်း။ မိူဝ်ႈလဵဝ် ဢၼ်လႂ်ၵေႃႈ မၼ်းတိုၵ်ႉပဵၼ်ၸူဝ်ႈၶၢဝ်းယႃႇယီႇၵူၺ်းလႄႈ မၼ်းပႆႇပဵၼ်ပိူင်တၢႆ ပႆႇႁဵတ်းလႆႈၶႅမ်ႉၶႅမ်ႉ ႁႂ်ႈမၼ်းယူႇၵႂႃႇလႆႈၶၢဝ်းယၢဝ်းတႄႉ တိုၵ်ႉလူဝ်ႇတၢင်းၸွႆႈထႅမ်လၢႆလၢႆတီႈယူႇဝႃႈၼႆ။ ႁူင်းႁဵၼ်းတႆးဝဵင်းလၢႆးၶႃႈၼႆႉ မီးဝႆႉတီႈပွၵ်ႉ 4 သေ ယူႇတီႈၵူၼ်းမိူင်းပိုၼ်ႉတီႈ ဢွၼ်ၵၼ်ၶတ်းၸႂ် တႄႇႁဵတ်းသၢင်ႈမႃး မိူဝ်ႈပီ 2018 တႃႇတေသၢင်ႈႁူင်းႁဵၼ်းၼႆႉ လႆႈထူပ်းလွင်ႈၶဵင်ႇတႃႉ ၽွင်းတၢင်းပဵၼ်ၶူဝ်ႇဝိတ်ႉ 19 လႄႈ ငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈၸိူဝ်းၼႆႉသေ ၵၢၼ်ၶိုပ်ႈၼႃႈႁူင်းႁဵၼ်းၵေႃႈ မီးလွင်ႈၸိူင်ႉၵၢတ်ႇမႃးတင်းၼမ်လႄႈ ၵွပ်ႈၼႆ ၸင်ႇႁႃလႆႈပိုတ်ႇႁူင်းႁဵၼ်း ၶိုၼ်းၶၢဝ်းမႆႈၼႆႉၵူၺ်း။ ၼႆႉၵေႃႈ တိုၵ်ႉမီးလွင်ႈယၢပ်ႇ ဢၼ်တိုၵ်ႉလူဝ်ႇသၢင်ႈထႅင်ႈတင်းၼမ်။ လွင်ႈယၢပ်ႇၽိုတ်ႇၼႆႉ မၼ်းဢမ်ႇလွတ်ႈႁူဝ်ၽႂ်။ လွင်ႈသုၵ်ႉယုင်ႈၼႆႉၵေႃႈ ပေႃးတေပႂ်ႉႁႂ်ႈယဝ်ႉမၼ်းယဵၼ်ၵႂႃႇၼႆ ၸင်ႇတေႁဵတ်းၵေႃႈ မၼ်းဢမ်ႇၸၢင်ႈၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ဢၼ်လူဝ်ႇသိုပ်ႇႁဵတ်းသၢင်ႈၸိူဝ်းၼႆႉ ပီႈၼွင်ႉတီႈၸမ်တီႈၵႆ ၸွႆႈထႅမ်ပၼ်ၼမ်ဢေႇဢမ်ႇဝႃႈ ပေႃးႁဝ်းၶႃႈမီးႁႅင်းမႃးၵေႃႈ တေၸၢင်ႈသိုပ်ႇႁဵတ်းသၢင်ႈ ႁႂ်ႈမၼ်းပေႃးၶႅမ်ႉလႅပ်ႈၵႂႃႇ ပႃးၸဵမ်ၶိူင်ႈၸႂ်ႉသွႆၸိူဝ်းၼႆႉ ၸၢႆးလႅင်းႁိူင်း တုၵ်းယွၼ်းလၢတ်ႈၼႄၼင်ႇၼႆ။ ဝဵင်းလၢႆးၶႃႈၼႆႉ မိူင်းမၢၼ်ႈၵေႃႈဢမ်ႇၸႂ်ႈ သမ်ႉမီးႁူင်းႁဵၼ်းမၢၼ်ႈယူႇၵူႈပွၵ်ႉၵူႈပွၵ်ႉ ဢမ်ႇၸႂ်ႈမိူင်းၶႄႇသေ ႁူင်းႁဵၼ်းၶႄႇၵေႃႈ ႁိူဝ်ႈႁိူင်းပိုင်းသႂ်လူင်ဝႆႉ။ တွၼ်ႈတႃႇႁူင်းႁဵၼ်းတႆး တေပဵၼ်မႃးၼိုင်ႈလင်တႄႉ ၵိုင်ႇလီႁူမ်ႈႁႅင်းၵၼ် ႁႂ်ႈမၼ်းပဵၼ်မႃးလႆႈသေ ၸင်ႇလႆႈႁဵတ်းသၢင်ႈမႃး ၸုမ်းပွင်ၵၢၼ်ႁူင်းႁဵၼ်း လၢတ်ႈၼႄၼင်ႇၼႆ။ ပၢင်သွၼ်ၶၢဝ်းမႆႈ တီႈဝဵင်းလၢႆးၶႃႈၼႆႉ ၼွၵ်ႈလိူဝ်သေတီႈႁူင်းႁဵၼ်းတႆးယဝ်ႉ ၸွမ်းဝတ်ႉၸွမ်းၵျွင်းမုၼ်ၸဝ်ႈၸိူဝ်းၼႆႉၵေႃႈ သင်ႇၶႃႇၸဝ်ႈလႄႈ ၸုမ်းပွင်ၵၢၼ်ၽိင်ႈငႄႈပုတ်ႉထ ႁၢင်ႈႁႅၼ်းဝႆႉ တႃႇပိုတ်ႇပၢင်သွၼ်ထႅင်ႈလၢႆလၢႆတီႈမိူၼ်ၵၼ်။ သိုၵ်းမၢၼ်ႈတဵၵ်းၶၼ် ႁႂ်ႈၵူၼ်းပၢႆႈၽေးသိုၵ်း တီႈယွင်ႁူၺ်ႈ ပွၵ်ႈမိူဝ်းၶိုၼ်း ၼႂ်းလိူၼ်ၼႆႉ။ သိုၵ်းမၢၼ်ႈယိုတ်းမိူင်း တတ်းၶၢတ်ႇလွင်ႈၸဝ်ႈတႃႇၼ ၵမ်ႉၸွႆႈၵူၼ်းပၢႆႈၽေးသိုၵ်း ၼႂ်းဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းသေ တဵၵ်းၶၼ်ႁႂ်ႈၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းၶိုၼ်း ၼႂ်းလိူၼ်ၼႆႉဝႃႈၼႆ။ ၼၢင်းယိင်းၵူၼ်းပၢႆႈၽေးသိုၵ်း မိူင်းယၢင်းလႅင် ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ယွၼ်ႉဢမ်ႇမီးၸဝ်ႈတႃႇၼ မႃးၵမ်ႉၸွႆႈလႄႈ ၵူၼ်းပၢႆႈၽေးသိုၵ်းၵမ်ႈၽွင်ႈ လႆႈဢွၼ်ၵၼ်ပွၵ်ႈမိူဝ်းၶိုၼ်း ၵိုတ်းဝႆႉၵူၼ်းပၢႆႈၽေးသိုၵ်း ၸိူဝ်းမီးလုၵ်ႈလၢင်း ဢၼ်တေလႆႈတွပ်ႇလိၵ်ႈၸၼ်ႉ 10 ၵူၺ်းဝႃႈၼႆ။ ၼႂ်းၸႄႈဝဵင်းယွင်ႁူၺ်ႈၼၼ်ႉ ၵူၼ်းပၢႆႈၽေးသိုၵ်း မႃးသွၼ်ယူႇဝႆႉ တီႈဝတ်ႉၵျွင်းယၢင်ႇၵုင်ႇ ထမ်ႇမႃႇရုင်ႇလႄႈ ႁိူၼ်းယေးပီႈၼွင်ႉၸမ်ၸႂ် ၵမ်ႈၼမ်ပဵၼ်ၵူၼ်းမိူင်းၸိူဝ်းယူႇတၢင်းလႅၼ်လိၼ်တႆးယၢင်းလႅင် ႁူဝ်ၵူၼ်းမီးယူႇ 8000 ပၢႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ဢိင်ၼိူဝ်လွင်ႈသိုၵ်းမၢၼ်ႈတဵၵ်းၶၢၼ်းၸႂ်ႉပွၵ်ႈမိူဝ်းၶိုၼ်းႁိူၼ်းၼႆႉ ႁဵတ်းႁႂ်ႈၵူၼ်းပၢႆႈၽေးယၢပ်ႇၵိၼ်းၸႂ်ႁႅင်း ယွၼ်ႉပိူဝ်ႈႁိူၼ်းၵူၼ်းဝၢၼ်ႈမၢင်တီႈ ၺႃးၸၢၵ်ႈမၢၵ်ႇလူႉၵွႆ ပႆႇၸၢင်ႈပူၵ်းပွင်ၶိုၼ်းလႄႈ ပႆႇမီးတီႈယူႇတၼ်းသဝ်း။ ၽၢႆႇၼိုင်ႈၵေႃႈ မႆႈၸႂ်ၵူဝ်သိုၵ်းမၢၼ်ႈၵဵပ်းသိုၵ်းထႅင်ႈဝႃႈၼႆ။ ၵူၼ်းပိုၼ်ႉတီႈဝဵင်းယွင်ႁူၺ်ႈၵေႃႉၼိုင်ႈလၢတ်ႈဝႃႈ ၵူၼ်းပၢႆႈၽေးသိုၵ်းမၢင်ၸိူဝ်းတႄႉ မီးႁိူၼ်းယူႇ မၢင်ၸိူဝ်းတႄႉဢမ်ႇမီးယဝ်ႉ ယွၼ်ႉၶဝ်ထူပ်းတၢင်းယၢပ်ႇၽိုတ်ႇသေ ၸင်ႇဢွၼ်ၵၼ်ပၢႆႈဢွၵ်ႇမႃး။ သိုၵ်းမၢၼ်ႈသမ်ႉၸႂ်ႉပွၵ်ႈမိူဝ်းၶိုၼ်းၸိူင်ႉၼႆ လႅပ်ႈၶဝ်တေမီးသေလွင်ႈလွင်ႈယူႇ။ တွၼ်ႈတႃႇပၢင်လိူၵ်ႈတင်ႈၶဝ်ႁႃႉ ဢမ်ႇၼၼ်ၸႂ်ႉႁဵတ်းသိုၵ်း ယၢမ်းလဵဝ် ငဝ်းလၢႆးၼႂ်းပိုၼ်ႉတီႈသမ်ႉ ယင်းပႆႇယဵၼ် ၸႂ်ႉၵၼ်ပွၵ်ႈမိူဝ်းၸိူင်ႉၼႆ ႁဝ်းၶႃႈၸႂ်ဢမ်ႇလီၸွမ်းတႄႉၶႃႈဝႃႈၼႆ။ ယၢမ်းလဵဝ် တီႈၽၢႆႇၸၢၼ်းၼွင်ႁၢႆးယႃႈ ၼႂ်းၸႄႈဝဵင်းယွင်ႁူၺ်ႈၼႆႉ သိုၵ်းမၢၼ်ႈႁူမ်ႈတင်းပျီႇတူႉၸိတ်ႉပဢူဝ်းသေ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉတင်းၸုမ်းလုၵ်ႉၽိုၼ်ႉ PDF သိုၵ်းယၢင်းလႅင်သေ ႁဵတ်းႁႂ်ႈၵူၼ်းမိူင်းလႆႈမႆႈၸႂ်လွင်ႈႁူမ်ႇလူမ်ႈဝႆႉ။ သိုၵ်းၶၢင် KIA ဝႃႈ ပၼ်ႁႃၼႃႈလိၼ်မိူင်းတႆးပွတ်းႁွင်ႇ တေဢဝ်သဵင်ၵၢင်ၸႂ်ၵူၼ်းမိူင်းတႅပ်းတတ်း။ ၵပ်းၵၢႆႇလူၺ်ႈလွင်ႈၵူၼ်းသိုၵ်းၶၢင် KIA လႄႈ ၵူၼ်းသိုၵ်းလွႆ TNLA ၶဝ်မီးလွင်ႈထဵင်ၵၼ်ၽိတ်းၽႅၵ်ႇမၢင်ႁူဝ်ၵၼ် ယွၼ်ႉပိူဝ်ႈၶႅၼ်ႇၵၢၼ်ၵုမ်းၵမ်ၼႃႈလိၼ်မိူင်းတႆးပွတ်းႁွင်ႇသေ ၵႅမ်ႁူဝ်ပဝ်ႈၶွင်ႇသီႇလွတ်ႈလႅဝ်းၶၢင် KIC ၵႅမ်ၸွမ်သိုၵ်းလူင် ၵွၼ်ႇမေႃႇ မွၵ်ႇလၢတ်ႈတီႈသိုဝ်ႇၵူႈတူင်ႇဝူင်းၵူၼ်းဝႃႈ တေဢဝ်သဵင်ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈသေ တႅပ်းတတ်းႁဵတ်းသၢင်ႈၵႂႃႇၼႆယဝ်ႉ။ မၼ်းၸၢႆးလၢတ်ႈဝႃႈ ၼႂ်းၵႄႈၼႆႉ တေႁွင်ႉပၢင်ၵုမ်ၵူၼ်းမိူင်းတႆးပွတ်းႁွင်ႇ ပေႃးလႆႈသဵင်ၵၢင်ၸႂ်ၵူၼ်းမိူင်းယဝ်ႉတႄႉ ထၢင်ႇတေတႅပ်းတတ်းၵႂႃႇလႆႈယူႇၼႆယဝ်ႉ။ မိူဝ်ႈဝၼ်းထီႉ 7 ၼၼ်ႉ တပ်ႉသိုၵ်းလွႆ TNLA ဢဝ်ႁႅင်းၵူၼ်းသိုၵ်းၼမ်လိူဝ်သေယဝ်ႉ ၶဝ်ႈမႃးဝႅတ်ႉလွမ်ႉလုမ်းၵပ်းသၢၼ်တပ်ႉသိုၵ်းၶၢင် KIO KIA ဝၢႆးၼၼ်ႉယဝ်ႉ တီႉၺွပ်းဢဝ်သိုၵ်းၶၢင်ၵႂႃႇ 20 ၵေႃႉပၢႆ ဢဝ်ၶဝ်သူင်ႇၵႂႃႇဝႆႉတီႈၼမ်ႉၽၵ်းၵႃ တီႈတပ်ႉသိုၵ်းၶၢင်ၵုမ်းၵမ်။ မိူဝ်ႈလိူၼ်ထူၼ်ႈ 2 ပူၼ်ႉမႃး မိူဝ်ႈဝၼ်းထီႉ 27 ၼၼ်ႉၵေႃႈ သိုၵ်းလွႆၶဝ်ႈၵႂႃႇတီႈလုမ်းသိုၵ်းၶၢင် KIA ဢၼ်မီးတီႈမၢၼ်ႈမွၵ်ႇ ၸႄႈဝဵင်းမၢၼ်ႈတူင်ႇ မီးလွင်ႈမၢင်ႁူဝ်ၵၼ် ၽၢႆႇသိုၵ်းၶၢင် မၢတ်ႇၸဵပ်း 11 ၵေႃႉ။ လူၺ်းယီႇဢူး ၽူႈၶၢၼ်ပၢၵ်ႇတပ်ႉသိုၵ်းလွႆ TNLA လၢတ်ႈတီႈသိုဝ်ႇၶၢဝ်ႇဢေႇယႃႇဝတီႇဝႃႈ မိူဝ်ႈဢွၼ်တၢင်း ယၢမ်ႈပၼ်ၽၢင်ႉသတိဝႆႉ တီႈသိုၵ်းၶၢင် KIA ဝႃႈ ပေႃးတေၶဝ်ႈမႃးၼႂ်းပိုၼ်ႉတီႈႁဝ်းၶႃႈၵုမ်းၵမ် တေဢမ်ႇလႆႈၼုင်ႈၶူဝ်းသိုၵ်း ပႃးၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ တေဢမ်ႇလႆႈမႃးတင်ႈလၢၼ်ႇ ၵမ်းၵမ်းပၼ်ၽၢင်ႉသတိလႄႈ တေသိုပ်ႇႁဵတ်းၵေႃႈ ႁဝ်းၶႃႈၵေႃႈ လူဝ်ႇသိုပ်ႇၸတ်းၵၢၼ်ၵႂႃႇၵူၺ်းၼႆယဝ်ႉ။ ယူႇတီႈၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းတင်းသွင်ၽၢႆႇလၢတ်ႈဝႃႈ ၼင်ႇႁိုဝ်ပျႃႉသၼႃႇပၼ်ႁႃ တေဢမ်ႇလႆႈယႂ်ႇၵႂၢင်ႈမႃးၼၼ်ႉ ႁႂ်ႈပၢမ်ႉထဵင်ၵၼ်ၵႂႃႇ ၵူၺ်းၵႃႈၵူၼ်းသိုၵ်းဢွၼ်ႇပႃႈတႂ်ႈတႄႉ ၵမ်းၵမ်းမီးလွင်ႈမၢင်ႁူဝ်ၵၼ်ယူႇယဝ်ႉ။ တပ်ႉသိုၵ်းၶၢင်ၶဝ်ၼၼ်ႉ မႃးမီးတီႈမိူင်းတႆးပွတ်းႁွင်ႇ ႁိုင်လၢႆပီယဝ်ႉသေ ဝၢႆးလင်ၽႅၼ်ၵၢၼ်ယၢၼ်သိုၵ်း 1027 ယဝ်ႉ သိုၵ်းလွႆ TNLA တင်းသိုၵ်းၵူဝ်းၵၢင်ႉ MNDAA တိုၵ်းပႅတ်ႈသိုၵ်းမၢၼ်ႈသေ ၵုမ်းၵမ်ဝႆႉမိူင်းတႆးပွတ်းႁွင်ႇ ၸင်ႇသမ်ႉမီးမႃးပၼ်ႁႃပျႃႉသၼႃႇလွင်ႈၶႅၼ်ႇၼႃႈတီႈၵၼ်။ သိုၵ်း PDF သၢႆသိုၵ်းပျႃး ယွမ်းႁပ်ႉဝႃႈ လႆႈယိုဝ်းတၢႆၸဝ်ႈသြႃႇၼၢင်းၵျွင်းၽၢႆၶုၼ်။ ၵဵဝ်ႇလူၺ်ႈလွင်ႈၸဝ်ႈသြႃႇဝတ်ႉထမ်းသၢႆလႅင်းၶမ်း ၸဝ်ႈၶူးထမ်ႇမသႃႇရ ဝဵင်းၽၢႆၶုၼ်လႄႈ တၵႃႇမၼ်းၸဝ်ႈ ၸၢႆးဢၢႆပီ ၺႃးပိူၼ်ႈယိုဝ်းတၢႆတီႈဝတ်ႉဢုမ်ၸိုင်း ဝဵင်းၽၢႆၶုၼ် မိူဝ်ႈပူၼ်ႉမႃးဝၼ်းထီႉ 4 ၼၼ်ႉသေ ထိုင်မႃးဝၼ်းထီႉ 9၊ 3 လိူၼ် ပီ 2025 ၼၼ်ႉ တပ်ႉႁူမ်ႇလူမ်ႈၵူၼ်းမိူင်းဝဵင်းၽၢႆၶုၼ် PK ၽူဝ်ႇလိတ်ႉ တပ်ႉၽၢႆႇလုၵ်ႉၽိုၼ်ႉၶဝ် ဢွၵ်ႇၶေႃႈပိုၼ်ၽၢဝ်ႇဝႃႈ ၸဝ်ႈသြႃႇလႄႈတၵႃႇ ပဵၼ်ၽၢႆႇၵမ်ႉထႅမ်ၶွင်ႇသီႇသိုၵ်းမၢၼ်ႈလႄႈ လႆႈယိုဝ်းပႅတ်ႈ တေဢဝ်တၢင်းၽိတ်းထိုင်ၵူၼ်းသိုၵ်းၶဝ် ၵေႃႉဢၼ်ယိုဝ်းၼၼ်ႉၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇလၢတ်ႈပႃးဝႃႈ ၸဝ်ႈသြႃႇထမ်ႇမသႃႇရၼၼ်ႉ သူင်ႇၶၢဝ်ႇပၼ်သိုၵ်းမၢၼ်ႈ သူၼ်းတုမ်ႁႂ်ႈၵူၼ်းမိူင်းၶဝ်ႈမႃးယူႇၶိုၼ်းၼႂ်းဝဵင်းၽၢႆၶုၼ် မိူဝ်ႈၵႂႃႇၸႅတ်ႈထၢမ်သေ ဢၢင်ႈတီႉၺွပ်းၼၼ်ႉ မီးလွင်ႈသုၵ်ႉယုင်ႈသၢၼ်ၶတ်းလႄႈ ၵူၼ်းသိုၵ်း PDF သၢႆသိုၵ်းပျႃး ၽိုင်ႈမွင်ႇပလၢတ်ႈ ဢႃႇယု 29 ပီၼၼ်ႉ ဢမ်ႇထိင်းၸႂ်မၼ်းလႆႈသေ လႆႈယိုဝ်းတၢႆပႅတ်ႈ။ ဢၼ်လႆႈယိုဝ်းၸၢႆးဢၢႆပီၼၼ်ႉၵေႃႈ ယွၼ်ႉပိူဝ်ႈၸဝ်ႈသြႃႇလၢတ်ႈဝႃႈ ပေႃးမၼ်းၸဝ်ႈဢမ်ႇမီးယဝ်ႉၵေႃႈ ၵူၼ်းမၼ်းၵိုတ်းထႅင်ႈတင်းၼမ် ဢၢႆပီၵေႃႈပႃးၼႆလႄႈ ၸင်ႇလႆႈယိုဝ်းပႃး။ ၵေႃႉဢၼ်ယိုဝ်းၼၼ်ႉၵေႃႈ ယွမ်းႁပ်ႉတၢင်းၽိတ်းယဝ်ႉ မိူဝ်ႈလဵဝ်ၺွပ်းမၼ်းဝႆႉယဝ်ႉဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းဝဵင်းၽၢႆၶုၼ်ၵေႃႉၼိုင်ႈ လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ၸဝ်ႈသြႃႇဢမ်ႇလႆႈပဵၼ်ၸႂ်ၽၢႆႇလႂ် ဢမ်ႇလႆႈၸပ်းၽၵ်ႉၽၢႆႇလႂ် ၸဝ်ႈသြႃႇႁဵတ်းၵၢၼ်ၸွႆႈၵူၼ်းမိူင်းၵူၺ်း ဢမ်ႇမီးသၢၵ်ႈသေႇသေ ႁိၼႄဝႃႈ ၸဝ်ႈသြႃႇပဵၼ်တလၢၼ်ႇ ၽူႈပၼ်ၶၢဝ်ႇမၢၼ်ႈၼႆၼၼ်ႉ ၶႂ်ႈဝႄႈတၢင်းၽိတ်းၵူၺ်း။ ဢၼ်ပဵၼ်တလၢၼ်ႇတႄႉ သမ်ႉဢမ်ႇယိုဝ်း သမ်ႉမႃးယိုဝ်းၵူၼ်းမိူင်းၼႆ ဢမ်ႇမီးဢွၵ်းဢေႃသေဢိတ်း။ ပေႃးတၢင်းႁူႉမီးမွၵ်ႈၼႆႉၵူၺ်း ၵူၼ်းမိူင်းဢၼ်ၵိုတ်းၵေႃႈ တေလႆႈတၢႆထႅင်ႈလၢႆလၢႆႁႃႉ။ ၸဝ်ႈၶူးလႄႈၸၢႆးပီၼႆႉ တိုၼ်းဝႃႈဢမ်ႇၸႂ်ႈတလၢၼ်ႇ။ ၵူၼ်းၽၢႆၶုၼ်ထႅင်ႈၵေႃႉၼိုင်ႈလၢတ်ႈဝႃႈ ၵူၼ်းႁၢႆႉဢၼ်ယိုဝ်းၸဝ်ႈသြႃႇၼၼ်ႉ ဢဝ်ၵႂႃႇပႃးၽူင်းလႄႈ ပပ်ႉယေးငိုၼ်းမၼ်းၸဝ်ႈ ၸဝ်ႈသြႃႇလွၼ်ႇယဝ်ႉသေတႃႉ မီးၵူၼ်းၸႂ်ႉတိုဝ်းၽူင်းမၼ်းၸဝ်ႈ ၸႂ်ႉၾဵတ်ႉပုၵ်ႉၸဝ်ႈသြႃႇ သူင်ႇၶေႃႈၵႂၢမ်းၸူးပိူၼ်ႈသေ လႄႇႁႃၵဵပ်းငိုၼ်းလူႇၶၢမ်ႇၵူၼ်းပၢႆႈၽေးယူႇၼႆယဝ်ႉ။ မုၵ်ႉၸုမ်းၵူၼ်းၼုမ်ႇတႆးၽၢႆၶုၼ် တႅမ်ႈတၢင်ႇဝႆႉဝႃႈ ၶၢဝ်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈၸုမ်းၵေႃႁူမ်ႈသၢင်ႈၵူၼ်းၼုမ်ႇတႆးၽၢႆၶုၼ် ၶတ်းၸႂ်ႁဵတ်းသၢင်ႈၸွမ်းငဝ်းလၢႆး ပဵၼ်ၶၵ်ႉပဵၼ်တွၼ်ႈဝႆႉယူႇဢေႃႈ။ တွၼ်ႈတႃႇၸဝ်ႈသြႃႇႁဝ်းၶႃႈ ဢၼ်ထုၵ်ႇၵေႃႇၵၢၼ်ႁၢႆႉၶႃႈႁႅမ်လွၼ်ႉၵႂႃႇၼႆႉ ယူႇတီႈႁဝ်းၶႃႈတေၶတ်းၸႂ်တဵမ်တီႈ ၼင်ႇႁိုဝ်တေလႆႈလွင်ႈၽဵင်ႇပဵင်းပဵၼ်ထမ်းဢေႃႈ။ လွင်ႈၼႆႉယူႇတီႈႁဝ်းၶႃႈသေ တေဢမ်ႇပၼ်ယဝ်ႉလၢႆလႃးလႃး။ တေႃႇထိုင်ၵူၼ်းႁၢႆႉလႆႈၶၢမ်ႇတၢမ်ႇတၢင်းၽိတ်းၶိုၼ်းၼႆႉ ႁဝ်းၶႃႈတေႁဵတ်းၵူႈလွင်ႈ ႁူမ်ႈမိုဝ်းၸွမ်းၸုမ်းတႆးၼႂ်းမိူင်းၼွၵ်ႈမိူင်းသေ ႁဵတ်းၵၢၼ်ႁႂ်ႈၶိုၵ်ႉတွၼ်းၵႂႃႇယူႇဢေႃႈ ဝႃႈၼႆ။ တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင်ၵေႃႈ တႅမ်ႈတၢင်ႇဝႆႉဝႃႈ ၸုမ်းယိပ်းၵွင်ႈၵၢင်ႇ ဢၼ်မီးၵူၼ်းမွၵ်ႈ 20-30 ၵေႃႉၼႆႉ လူဝ်ႇမႃးယူႇတႂ်ႈၶေႃႈသီႉသင်ႇ NUG PDF။ ပေႃးဢမ်ႇၶႂ်ႈယူႇတႂ်ႈၸုမ်းလႂ်ၵေႃႈ ပူတ်းပႅတ်ႈၵွင်ႈၵၢင်ႇသေ ပေႃးပဵၼ်ပၼ်ႁႃၸိူင်ႉၼႆမႃး ၽႂ်တေဢဝ်ပုၼ်ႈၽွၼ်း PK Police ဢွၵ်ႇမႃးပိုၼ်ၽၢဝ်ႇၵေႃႈ မိူၼ်တင်းပဵၼ်ၽူႈတၢင်ၼႃႈ သျေႉၼေႇထၼၢႆးပၼ်ၵူၼ်းမီးတၢင်းၽိတ်းၵူၺ်း။ ပေႃးၸဝ်ႈသြႃႇပဵၼ်တလၢၼ်ႇတႄႉၼႆ ႁဵတ်းပၢင်သပ်းၸႅင်ႈၶၢဝ်ႇသေ သပ်းလႅင်းလႄႈ ၵူၼ်းတၢႆဢမ်ႇၸၢင်ႈလၢတ်ႈၵႂၢမ်း ၶႂ်ႈၼႄးၸိူင်ႉႁိုဝ်ၵေႃႈ ၼႄးလူင်းၵႂႃႇ မိူဝ်းၼႃႈၼင်ႇႁိုဝ်တေဢမ်ႇလႆႈပဵၼ်ၸိူင်ႉၼႆထႅင်ႈၼႆ လူဝ်ႇႁႄႉၵင်ႈၵႅတ်ႇၶႄဝႆႉထႃႈၼႆယဝ်ႉ။ ဝၢႆးသေတပ်ႉသိုၵ်းသိမ်းဢမ်းၼၢတ်ႈယဝ်ႉ ၼႂ်းမိူင်းႁူမ်ႈတုမ် မီးၸုမ်းလုၵ်ႉၽိုၼ်ႉ ဢၼ်တင်ႈၸိုဝ်ႈဝႃႈ တပ်ႉၵႅတ်ႇၶႄၵူၼ်းမိူင်း PDF ၽုတ်းဢွၵ်ႇမႃးတင်းၼမ်တင်းလၢႆ။ မၢင်ၸိူဝ်းယူႇတႂ်ႈၸုမ်းယိပ်းၵွင်ႈၵၢင်ႇ ၸုမ်းလုၵ်ႉၽိုၼ်ႉဢၼ်ယႂ်ႇ၊ မၢင်ၸိူဝ်းဢမ်ႇယူႇတႂ်ႈၸုမ်းၽႂ်သေ မၢင်ယူႇႁင်းၵူၺ်း ဢမ်ႇမီးပၵ်းမီးပိူင် ႁဵတ်းႁွတ်ႈလူင်းၵႂႃႇလႄႈ သင်ႇၶႃႇလႄႈၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းၵေႃႈ လႆႈထုၵ်ႇၼႄဝႃႈပဵၼ်ၸႂ်သိုၵ်းမၢၼ်ႈၼႆသေ ၺႃးတီႉၺွပ်းၵေႃႇၵၢၼ်ႁၢႆႉသႂ်ႇယူႇၼႆယဝ်ႉ။